ၼေႃႈ တေလႆႈၽႄႈဢႃႇၼႃႇၼႃႇ။ မိူၼ်ၸိူင်ႉဝႃႈ မိူင်းလႂ်ၽွမ်ႉတေပဵၼ်ဢူၺ်းလီၶွင်ၵျႃႇပၢၼ်ႇ တၢင်းၵၢၼ်သိုၵ်း မိူင်းၼၼ်ႉၵေႃႈ တေလႆႈသိုဝ်ႉၶိူင်ႈၵွင်ႈၵၢင်ႇ တီႈၵျႃႇပၢၼ်ႇလႆႈ။ ၵမ်းၼႆႉ ၵူၼ်းၸၢဝ်းၶိူဝ်းၸုမ်းၼႂ်းမိူင်းႁူမ်ႈတုမ်ႁဝ်းလူး ၸွင်ႇတေၸၢင်ႈထိုင် ၸွင်ႇတေၸၢင်ႈၶဝ်ႈထိုင်လႆႈ ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ တီႈၵျႃႇပၢၼ်ႇၼႆႉ ဢၼ်ၼၼ်ႉတႄႉ ယူႇတီႈဝႃႈ ၶဝ်မီးႁႅင်းမွၵ်ႈၵႃႈႁိုဝ် ၶဝ်ႁဵတ်းႁႂ်ႈၵျႃႇပၢၼ်ႇဝႆႉဝၢင်းၸႂ်ၶဝ်ၵႃႈႁိုဝ် ၶဝ်ၵုမ်းၵမ်ၼႃႈလိၼ် တႃႇႁႂ်ႈၵျႃႇပၢၼ်ႇမႃးလူင်းတိုၼ်းလၢင်းလႆႈၵႃႈႁိုဝ် ဢၼ်ၼၼ်ႉတႄႉ ၵျႃႇပၢၼ်ႇတႄႉ မၼ်းတေတူၺ်းတူဝ်ၼႆႉၶႃႈၼေႃႈ။ တႄႇဝႃႈ ၵျႃႇပၢၼ်ႇၼႆႉ မၼ်းၶဝ်ႈမႃးၼႆႉ မၼ်းတေၸမ်ႁဝ်းၼႃႇ ၵျႃႇပၢၼ်ႇၼႆႉ မၼ်းတေၸမ်လိူဝ်ဢမေႇရိၵႃႇၼႃႇၶႃႈၼေႃႈ မၼ်းတေၸမ်လိူဝ်ယူးရူပ်ႉၶဝ်။ ယွၼ်ႉပိူဝ်ႈၸိူင်ႉၼၼ် တႄႇဝႃႈ မိူဝ်ႈလဵဝ်ၼႆႉ ဢၼ်မုင်ႈၼႃႈပႂ်ႉတူၺ်းယူႇၼႆႉ မၼ်းတေပဵၼ်ဢေႃးသတြေးလီးယႃးလႄႈ ၵျႃႇပၢၼ်ႇၼေႃႈ။ ဢၼ်ၼၼ်ႉ ပႂ်ႉတူၺ်းငဝ်းလၢႆးမိူင်းႁူမ်ႈတုမ်တူၺ်းၶႃႈ။ ႁဵတ်းသင်လႄႈဝႃႈၼၼ်လႃႇၼႆ ယွၼ်ႉပိူဝ်ႈၶႄႇၼႆႉ မၼ်းမႃးၵိၼ်ၼႂ်းမိူင်းႁဝ်းၶႃႈၼႆႉ ႁႅင်းၼႃႇလႃႇၼႆႉ ၶႄႇၶဝ်ၼႆႉၵေႃႈ ပၢႆးမၢၵ်ႈမီးၼႆႉ ၵမ်းၼႆႉ မိူၼ်ၸိူင်ႉၼင်ႇ ရႄႈထၢတ်ႈရႄႈဢိူတ်ႉၼႆႉ ရႄႈထၢတ်ႈရႄႈဢိူတ်ႉၼႆႉ မၼ်းပဵၼ်ၶႄႇၵေႃႈလႆႈၼၼ်ႉၶႃႈၼေႃႈ ပဵၼ်ၶႄႇၵေႃႈလႆႈ။ ၵမ်းၼႆႉ ၶႄႇၼႆႉ မၼ်းၵႂႃႇတေႃႇလွင်းတေႃႇဢမေႇရိၵၢၼ်ႇလႆႈၼေႃႈ။ ယွၼ်ႉဝႃႈၼႆ မိူင်းၵျႃႇပၢၼ်ႇ မိူင်းၵျႃႇပၢၼ်ႇၼႆႉ ၶဝ်မီးရႄႈဢိူတ်ႉ ၶဝ်မီးရႄႈဢိူတ်ႉမိူၼ်တၢင်းၶႃႈၼေႃႈ မိူၼ်တၢင်းၼႆႉ ၶဝ်သိုဝ်ႉတီႈၶႄႇၵႂႃႇ။ ၵမ်းၼႆႉ ဢၼ်တႃႇတေႁဵတ်းၶျိပ်ႉ သမ်ႉပဵၼ်ထႆႇဝၢၼ်ႇ။ ၵမ်းၼႆႉ ထႆႇဝၢၼ်ႇၼႆႉ ပဵၼ်ၸဝ်ႈၶွင်ၶျိပ်ႉၶႃႈၼေႃႈ။ ၵမ်းၼႆႉ ရႄႈဢိူတ်ႉၼႆႉ သမ်ႉၶႄႇပဵၼ်ၸဝ်ႈၶွင်။ ၵမ်းၼႆႉ ၵျႃႇပၢၼ်ႇၶဝ်သမ်ႉ လူဝ်ႇသၢင်ႈထႅၵ်ႉၼူဝ်ႇလူဝ်ႇၵျီႇၼႆႉ တေလႆႈၵႂႃႇသိုဝ်ႉၶျိပ်ႉ တီႈထႆႇဝၢၼ်ႇ ယဝ်ႉၵေႃႈ လူဝ်ႇသိုဝ်ႉရႄႈဢိူတ်ႉ တီႈၶႄႇ။ ၵမ်းၼႆႉ ပေႃးၽိတ်းၵၼ်မႃး ပေႃးမီးပၼ်ႁႃၵၼ်မႃး ဢိတ်းဢိတ်းဢွတ်းၼႆ ၶႄႇၼႆႉ တေပိၵ်ႉပႅတ်ႈဢိူတ်ႉ ယဝ်ႉၵေႃႈ ၵၢၼ်ၵႃႉတၢင်းၶၢႆတေႃႇၵျႃႇပၢၼ်ႇ။ ၵမ်းၼႆႉ ၵျႃႇပၢၼ်ႇၼႃႇ ပၢၼ်တၵႃႇဢီႇသီႇၼႆႉ ၵႃႈပူၼ်ႉမႃးၼႆႉ ႁဝ်းပိုင်ႈဢိင်ၶႄႇႁႅင်းၼႃႇ။ ႁဝ်းတေပိုင်ႈဢိင်တူဝ်ၵဝ်ႇၼႆႉ တၵႃႇဢီႇသီႇၼႆႉ သူင်ႇႁိူဝ်းၶွင်မၼ်းလႅၼ်ႈၼႂ်းပၢင်ႇလၢႆႇၵျႃႇပၢၼ်ႇၼႃႇၶႃႈၼေႃႈ။ ႁႂ်ႈပေႃးလႆႈႁႃၼႆ မိူဝ်ႈလဵဝ်ၼႆႉ တၵႃႇဢီႇသီႇၼႆႉ ၵႂႃႇႁၼ်ယဝ်ႉ ပိုၼ်ႉတီႈၶုတ်းဢဝ်ရႄႈဢိူတ်ႉ ဢၼ်ယူႇတႂ်ႈပိုၼ်ႉပၢင်ႇလၢႆႇၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၶဝ်တိုၵ်ႉဝၢင်းၽႅၼ်လႆႈၶုတ်း။ ပွင်ႇဝႃႈ တၢင်းၼႃႈၼႆႉ ပေႃးဝႃႈ ၸုမ်းၸၢဝ်းၶိူဝ်းၸိူဝ်းၼႆႉ ၵုမ်းၵမ်ၼႃႈလိၼ်လႆႈလီ ၵျႃႇပၢၼ်ႇၼႆႉ ၶဝ်ႈမႃးပၼ်ႁႅင်း ၵျႃႇပၢၼ်ႇၵေႃႈ တေမႃးဢဝ်ရႄႈဢိူတ်ႉ ၼႂ်းမိူင်းမၢၼ်ႈ ႁူမ်ႈတုမ်တူႈၼႆႉ မိူဝ်းၸႂ်ႉ မၼ်းတေဢမ်ႇလႆႈသိုဝ်ႉတီႈၶႄႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၶႄႇၼႆႉ တေပိၵ်ႉပႅတ်ႈမႃး။ မိူဝ်ႈလဵဝ် ဢမေႇရိၵၢၼ်ႇမႃးမၢင်ႇဢီႇရၢၼ်ႇၼၼ်ႉၵေႃႈ ယွၼ်ႉၼၼ်ၼၼ်ႉၵေႃႈ ယွၼ်ႉပိူဝ်ႈလွင်ႈရႄႈဢိူတ်ႉၼႆႉၵေႃႈ လွင်ႈၶွင်လွင်ႈၶႃႈၼေႃႈ။ လွင်ႈရႄႈဢိူတ်ႉၼႆႉ ယွၼ်ႉပိူဝ်ႈၼႆ ဢမေႇရိၵၢၼ်ႇ တူဝ်ႇၼႄႇထရမ်ႉလႄႈ သီႇၸိၼ်ႈၽိင်ၼႆႉ ၶႃတေႃႇလွင်းၵၼ်မႃး လၢႆပွၵ်ႈလၢႆၵမ်း ဢဝ်လွင်ႈၶွၼ်ႇၶႃႈၼၼ်ႉ။ ဢမေႇရိၵၢၼ်ႇလၢတ်ႈဝႃႈ တေၶိုၼ်ႈၶွၼ်ႇၶႄႇ 50% ၶွင်ၵၢၼ်ၵႃႉၶၢႆၶွင်ၶႄႇၼၼ်ႉ။ ၵမ်းၼႆႉ ၶႄႇၵေႃႈၶိုၼ်ႈ 70၊ ပေႃးၶႄႇၶိုၼ်ႈ 70 ဢမေႇရိၵၢၼ်ႇၶိုၼ်ႈ 80 ႁဵတ်းၼႆ ၵမ်းၼႆႉ ၶိုၼ်ႈဢုပ်ႇၵၼ် ဢမ်ႇၵႂႃႇလႆႈ ၶိုၼ်းလူတ်း။ ၵမ်းၼႆႉ ဢၼ်ပဵၼ်ၶႄႇၼႆႉ သမ်ႉပိၵ်ႉဢီႈသင်လႃႇၼႆ ပိၵ်ႉရႄႈဢိူတ်ႉပႅတ်ႈၼေႃႈ။ ပေႃးၶႄႇၼႆႉ ပိၵ်ႉရႄႈဢိူတ်ႉၼႆ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ ႁူႉဝႃႈ သဵၼ်ႈလိူတ်ႈယႂ်ႇၶွင်ၶႄႇၼႆႉ မၼ်းပဵၼ်ဢီႇရၢၼ်ႇ ပဵၼ်ဝေႇၼေႇသုၺ်ႇလႃႇ။ ယွၼ်ႉပိူဝ်ႈဝေႇၼေႇသုၺ်ႇလႃႇၼႆႉ ပဵၼ်မိူင်းတီႈၶဝ်ဝႃႈ ၼမ်ႉမၼ်းသမ်လွင်းၶႃႈၼေႃႈ၊ ၼမ်ႉမၼ်းဢၼ်ယူႇတႂ်ႈလိၼ်ၼႆႉ ၼမ်တီႈသုတ်းၼႂ်းလုမ်ႈၾႃႉၼေႃႈ၊ ဢၼ်ယူႇတႂ်ႈလိၼ်ၼႆႉ လႆႈပႆႇဢဝ်လႆႈဢွၵ်ႇမႃးလႄႈ တိုၵ်ႉပဵၼ်ၶူဝ်းသၽႃႇဝ ယူႇတႂ်ႈလိၼ်ၼၼ်ႉ မၼ်းပဵၼ်ဝေႇၼေႇသုၺ်ႇလႃႇ ပဵၼ်ဝႆႉထီႉၼိုင်ႈ။ ၵမ်းၼႆႉ ဢီႇရၢၼ်ႇၼႆႉ ပဵၼ်ဝႆႉထီႉသၢမ်။ ၵမ်းၼႆႉ ဢီႇရၢၼ်ႇၼႆႉ မီးရႄႈဢိူတ်ႉ ယဝ်ႉၵေႃႈ မီးၼမ်ႉမၼ်း။ ႁဵတ်းၼႆ ၵမ်းၼႆႉ ဢမေႇရိၵႃႇၼႆႉဝႃႈ ပေႃးဝႃႈ ဝေႇၼေႇသုၺ်ႇလႃႇၼႆႉ ပၼ်ၸုၵ်းယူႇၽၢႆႇၶႄႇ ပွင်ႇဝႃႈ ၶႄႇၼႆႉတႄႉ ၼမ်ႉမၼ်းၵေႃႈ ၶႄႇၵုမ်းၵမ်ပဵၼ်သုၼ်ႇယႂ်ႇ၊ ရႄႈဢိူတ်ႉၵေႃႈ ၶႄႇၵုမ်းၵမ်ဝႆႉယူႇယဝ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵႃႇၼႆႉ ႁၼ်ဝႃႈ ပေႃးၵႂႃႇသိမ်းဝေႇၼေႇသုၺ်ႇလႃႇ ၵႃႈၼမ်ႉမၼ်းၼႆႉ တေမႃးပဵၼ်ၶွင်ဢမေႇရိၵၢၼ်ႇလႄႈ ဝေႇၼေႇသုၺ်ႇလႃႇ ပွင်ၵၼ်။ ဝေႇၼေႇသုၺ်ႇလႃႇၼႆႉ တေလႆႈၶၢႆပၼ်ၽႂ်လႃႇၼႆ တေလႆႈၶၢႆပၼ်တီႈဢူၺ်းလီ တီႈဢမေႇရိၵၢၼ်ႇႁၼ်လီၵူၺ်း။ လိူဝ်သေတီႈဢမေႇရိၵၢၼ်ႇဢမ်ႇႁၼ်လီ မိူၼ်ၸိူင်ႉၼင်ႇ ၶၢႆပၼ်ၶႄႇၼေႃႈ၊ လႄႈ ရတ်ႉသျႃးတႄႉ မၼ်းလူဝ်ႇသိုဝ်ႉဢဝ် ရတ်ႉသျႃးတႄႉ မၼ်းလူဝ်ႇၶၢႆဢွၵ်ႇၵူၺ်း။ ၵမ်းၼႆႉ ပိူဝ်ႈၼၼ်ၼႆ ၶႄႇၼႆႉ ဢမ်ႇၸၢင်ႈၵႂႃႇဢဝ်ၼမ်ႉမၼ်းတီႈဝေႇၼေႇသုၺ်ႇလႃႇ။ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ တင်းဝေႇၼေႇသုၺ်ႇလႃႇၼႆႉ မႃးႁူမ်ႈမိုဝ်းၵၼ်ပႅတ်ႈယဝ်ႉၼၼ်ႉၼေႃႈ။ ၵမ်းၼႆႉ ပေႃးဢမေႇရိၵၢၼ်ႇၼႆႉ ၶိဝ်းပႃး ပဵၼ်ဢူၺ်းလီၶွင်ၶႄႇ ပဵၼ်ဢူၺ်းလီၶွင်ရတ်ႉသျႃး။ ၵမ်းၼႆႉ ၶိဝ်းပႃးၼႆႉ ပိုင်ႈဢိင်ၼမ်ႉမၼ်းလႄႈ ၵႅတ်ႉၶွင်ဝေႇၼေႇသုၺ်ႇလႃႇ။ ဢဝ်ဝႃႈ မိူဝ်ႈလဵဝ်ၼႆႉ ၶိဝ်းပႃးၼႆႉ ၼမ်ႉမၼ်းၼႆႉ ဢမ်ႇမီးၸႂ်ႉဢႃႈ ၼမ်ႉမၼ်းၼႆႉ ဢမ်ႇမီးၸႂ်ႉ။ လူတ်ႉၵႃးၼႆႉ တႃႇတေလႆႈၸႂ်ႉၼမ်ႉမၼ်းၼႆႉ ပႂ်ႉၶၢဝ်းယၢမ်းၼႆႉ ပဵၼ်ၸူဝ်ႈမူင်း 2 ၸူဝ်ႈမူင်း ပႂ်ႉထႅဝ်ၵၼ် ၶဝ်ႈသိုဝ်ႉၼမ်ႉမၼ်း ၵႃးယႂ်ႇၶၼ်လူင်။ ၵမ်းၼႆႉ ၶိဝ်းပႃးၼႆႉ ဢမ်ႇမီးၼမ်ႉမၼ်းၽဵင်းပေႃး တႃႇတေၸႂ်ႉ။ ႁဵတ်းၼၼ်ၼႆၵေႃႈ ၶိဝ်းပႃးၼႆႉၵေႃႈ ၶိုၼ်းဢူၼ်ႈဢွၼ်ႇ လူတ်းယွၼ်ႇ ႁႃလွင်ႈတၢင်း တႃႇတေဢုပ်ႇဢမေႇရိၵၢၼ်ႇထႅင်ႈ။ ပွင်ႇဝႃႈ ပေႃးဢမေႇရိၵၢၼ်ႇ ဝႃႈၶိဝ်းပႃးၼႆႉ မၼ်းပဵၼ်တၢင်းၵၢၼ်သိုၵ်းၼႃႇၶႃႈၼေႃႈ။ ၵူၺ်းၵႃႈ ဝေႇၼေႇသုၺ်ႇလႃႇၼႆႉ ပဵၼ်တၢင်းၵၢၼ်ပၢႆးမၢၵ်ႈမီး။ ၵမ်းၼႆႉ ဝေႇၼေႇသုၺ်ႇလႃႇၼႆႉ မၼ်းမီးၼမ်ႉမၼ်းၼႃႇၶႃႈၼေႃႈ။ ၵမ်းၼႆႉ ပေႃးဝႃႈၶႄႇၼႆႉ မၼ်းမီးၼမ်ႉမၼ်းၼႃႇ မၼ်းမီးၼမ်ႉမၼ်း ၶႄႇၼႆႉ မၼ်းၸႂ်ႈဝႃႈမီးၼမ်ႉမၼ်း ၵူၺ်းၵႃႈဝႃႈ မၼ်းဢမ်ႇၶုတ်းဢွၵ်ႇ ၼမ်ႉမၼ်းသမ်လွင်းၼႆႉ ၶဝ်ဝႃႈမၼ်းၼမ်ႉမၼ်းသမ်လွင်းလႄႈ ဢၼ်ယူႇတီႈပၢင်ႇလၢႆႇတူဝ်ၵဝ်ႇၼၼ်ႉၶႃႈၼေႃႈ ယူႇတီႈလိၼ်ၶွင်တူဝ် ၶွင်မိူင်းၸဝ်ႈၵဝ်ႇၼၼ်ႉ ၶႄႇၼႆႉ ဢမ်ႇယွမ်းၶုတ်းတူဝ်ၼႆႉ ယွၼ်ႉဝႃႈၼႆ ဢၼ်ၶဝ်ဝႃႈ လူဝ်ႇၼမ်ႉမၼ်းသမ်လွင်းၼၼ်ႉ ၸင်ႇဝႃႈ သင်ဝႃႈမၼ်းၵႂႃႇသိုဝ်ႉတၢင်ႇမိူင်းလႆႈတႄႉတႄႉ ၸင်ႇၵွႆႈၸႂ်ႉၼႃႇၶႃႈၼေႃႈ။ ၸင်ႇဝႃႈ ၶႄႇၼႆႉ ယွမ်းသိုဝ်ႉတၢင်ႇမိူင်း ၵူၺ်းၵႃႈ ဢမ်ႇယႃႉၶွင်ၼႂ်းမိူင်း။ မိူဝ်ႈလဵဝ်ၼႆႉ မႁႃႇဢမ်းၼၢတ်ႈၼႆႉ ၶဝ်ၶီႈၶဵဝ်ၼႂ်းၶူဝ်းၶွင်သၽႃႇဝၶႃႈၼေႃႈ။ ၽႂ်တေၵုမ်းၵမ်ၶူဝ်းၶွင်သၽႃႇဝၼႆႉ ၼမ်လိူဝ်ၽႂ်။ ဢၼ်ၼၼ်ႉ မၼ်းပဵၼ်ၵၢၼ်တေႃႇလွင်းၵၢၼ်သိုၵ်းဢၼ်ၼိုင်ႈ။ မိူၼ်ၸိူင်ႉၼင်ႇ ၶႄႇၼႆႉ ဢမေႇရိၵၢၼ်ႇမၼ်းၶိုၼ်ႈယႂ်ႇႁႅင်းၼႃႇၶႃႈၼေႃႈ၊ ဢမေႇရိၵၢၼ်ႇမၼ်းၶိုၼ်ႈယႂ်ႇႁႅင်း ဢွၵ်းဢေႃမၼ်းၼႆႉမီးဝႆႉ။ ၵူၺ်းၵႃႈ မိူင်းဢမေႇရိၵၢၼ်ႇၶဝ်ၼႆႉ တေၵႂႃႇၶုတ်းလႄႈထၢတ်ႈလႄႈဢိူတ်ႇ မိူၼ်ၸိူင်ႉၼင်ႇတၢင်ႇမိူင်းၼႆႉ မၼ်းလႆႈၼႃႇ။ တေမႃးၶုတ်းလႄႈဢိူတ်ႇလႄႈသင်လႄႈ မၼ်းတူၺ်းတုမ်ႉတိူဝ်ႉတေႃႇၵူၼ်းမိူင်းၶွင်ၶဝ်၊ ၵူၼ်းမိူင်းၶဝ်တေသၢၼ်ၶတ်း ပဵၼ်မိူင်းတီႇမူဝ်ႇၶရေႇသီႇၼၼ်ႉၶႃႈၼေႃႈ။ ပေႃးဝႃႈၵႂႃႇႁဵတ်းဢမ်ႇလႆႈၸႂ်ၵူၼ်းမိူင်း ၵူၼ်းမိူင်းၵေႃႈသၢၼ်ၶတ်း။ ၵမ်းၼႆႉ ၶဝ်သမ်ႉ ဢမေႇရိၵၢၼ်ႇသမ်ႉဝႃႈ မိူဝ်ႈတၢင်းၼႆႉ မၼ်းပဵၼ်ၵုမ်ႇပၼီႇဢမေႇရိၵၢၼ်ႇၼႆႉၵေႃႈ မႃးၸွႆႈႁႃလႄႈဢိူတ်ႇ မႃးႁူမ်ႈၵၼ်တင်းၶႄႇ ၶၢႆႉၵုမ်ႇပၼီႇမႃးတီႈၶႄႇၶႃႈၼေႃႈ။ ၵွႆးဝၢႆးလင်မႃးၼႆႉ ၶႄႇလႄႈတင်းဢမေႇရိၵၢၼ်ႇၼႆႉ မၼ်းဢမ်ႇမႅၼ်ႈၵၼ်ပႅတ်ႈဢႃႈ။ ပေႃးဢမ်ႇမႅၼ်ႈၵၼ်ယဝ်ႉၼႆ ၵမ်းၼႆႉ ပိင်ႇၺႃႇၼၼ်ႉ မၼ်းၵႂႃႇတူၵ်းၼႂ်းမိုဝ်းၶႄႇဢႃႈၼေႃႈ။ ၶႄႇၼႆႉ မေႃဢဝ်လႄႈဢိူတ်ႇဢႃႈ။ ပေႃးၼၼ်ၼႃႇ ၵမ်းၼႆႉၼႆႉ မီးမေႃဢဝ်ၵၼ်ၼႃႇ မီးၶိူင်ႈမိုဝ်းပႃး ၸင်ႇမိူဝ်ႈလဵဝ်ၼႆႉ ၶႄႇၼႆႉ ၸင်ႇလႆႈဝႃႈ မႃးပိၵ်ႉပႅတ်ႈလႄႈဢိူတ်ႇဢမေႇရိၵၢၼ်ႇ လႄႈၵျပၢၼ်ႇ။ တႄႇဝႃႈ မိူဝ်ႈလဵဝ်ၼႆႉ ၵျပၢၼ်ႇလႄႈဢမေႇရိၵၢၼ်ႇၼၼ်ႉ တေႁိုဝ်လႃႇၼႆ ၵေႃႈၵႃႈတေလႆႈၶိုၼ်းသၢင်ႈႁႅင်းသိုၵ်းၶိုၼ်ႈမႃးၶိုၼ်း လုၵ်ႉလၢမ်းဢဝ်ထႅင်ႈၵမ်းၼိုင်ႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢင်းၵိတ်ႉႁဵတ်းမိူဝ်ႈၵူႈပွၵ်ႈၶႃႈၼေႃႈ။ ဢင်းၵိတ်ႉမႃးယိုတ်းၼႂ်းၵူၼီးသျႃးၼႆႉၵေႃႈ ယွၼ်ႉတႃႇသင်ၼႆ မိူဝ်ႈၼၼ်ႉ ဢင်းၵိတ်ႉၼႆႉၵေႃႈ ၶႂ်ႈပဵၼ်မႁႃႇဢမ်းၼၢတ်ႈမၢႆၼိုင်ႈၶွင်ၵမ်ႇၽႃႇၶႃႈ။ ၸင်ႇလႆႈသူင်ႇႁႅင်းသိုၵ်းၶဝ်ႈၵႂႃႇယိုတ်းဢဝ်မိူင်းပိူၼ်ႈ မိူၼ်ၸိူင်ႉၼင်ႇ ယိူဝ်းရမၼ်းၶဝ်ၼႆႉ ၾရင်ႇသဵတ်ႈၶဝ်ၼႆႉ ဢေႃးတူဝ်းမၢၼ်းၶဝ်ၼႆႉၼေႃႈ။ မိူဝ်ႈၼၼ်ႉ ဢမေႇရိၵၢၼ်ႇၼႆႉ ပႆႇမီးႁႅင်းသင်ၼႃႇ၊ ဢမေႇရိၵၢၼ်ႇၼႆႉ ပႆႇမီးႁႅင်းသင်။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇၼႆႉ မၼ်းၸႂ်ႉဢွၵ်းဢေႃပဵၼ်သုၼ်ႇယႂ်ႇၼႃႇၶႃႈၼေႃႈ။ ပေႃးဢမေႇရိၵၢၼ်ႇၼႆႉ ၶိုၼ်ႈမႃးမီးႁႅင်းၼႆႉ ပဵၼ်မၢႆၼိုင်ႈၶွင်ၵမ်ႇၽႃႇၼႆႉ ဢမေႇရိၵၢၼ်ႇၼႆႉၵေႃႈ သၢင်ႈဢူၺ်းလီၶွင်မၼ်းၶိုၼ်ႈမႃး မိူၼ်ၸိူင်ႉၼင်ႇ ၼႃႇတူဝ်ႇၶႃႈၼေႃႈ။ ၵမ်းၼႆႉ ယူးရူပ်ႉ မိူၼ်ၸိူင်ႉၼင်ႇ ဢင်းၵိတ်ႉၶဝ်ၸိူဝ်းၼႆႉၵေႃႈ လႆႈၶိုၼ်ႈၵႂႃႇပိုင်ႈဢမေႇရိၵၢၼ်ႇၼေႃႈ။ ဢေႃႉသတြေးလီးယႃးၶဝ် ယိူဝ်းရမၼ်းၶဝ် ၾရင်ႇသဵတ်ႈၶဝ် ၶိုၼ်ႈၵႂႃႇပိုင်ႈဢမေႇရိၵၢၼ်ႇပႅတ်ႈမူတ်းၼေႃႈ တၢင်းၵၢၼ်သိုၵ်းၶႃႈၼေႃႈ။ တၢင်းၶိူင်ႈလၢၵ်ႈၼၢၵ်ႈ ထႅၵ်ႉၼူဝ်ႇလူဝ်ႇၵျီႇ။ တႄႇဝႃႈ ၵမ်းၼႆႉ မိူၼ်ၸိူင်ႉၼင်ႇ ယူးရူပ်ႉၶဝ်ၼႆႉၵေႃႈ သမ်ႉၶႂ်ႈၶႅင်တေႃႇဢမေႇရိၵၢၼ်ႇ ၶႂ်ႈတင်ႈၶူဝ်းဢမ်းၼၢတ်ႈၶိုၼ်ႈမႃးထႅင်ႈၶူဝ်းၼိုင်ႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ပဵၼ်ထႅင်ႈၶူဝ်းၼိုင်ႈ။ ၵမ်းၼႆႉ ၶႄႇၶဝ် ရတ်ႉသျႃးၶဝ် ပဵၼ်ထႅင်ႈၶူဝ်းၼိုင်ႈ။ ပေႃးဝႃႈ ၼႂ်းလုမ်ႈၾႃႉၼႆႉ တေပဵၼ်ၵႂႃႇသၢမ်ၶူဝ်းၼေႃႈ။ တၢင်းတႃဝၼ်းဢွၵ်ႇၵၢင်ၼႆႉၵေႃႈ တေပဵၼ်ဢိတ်ႇသရေး တင်းသႃႇဢူႇၶဝ် ၼၼ်ႉၵေႃႈ တေပဵၼ်ဢမေႇရိၵၢၼ်ႇ ၶဝ်ႈမႃးၸိမ်ၸွမ်း။ တႄႇဝႃႈ ပေႃးၶဝ်ႈမႃးတူၺ်းတီႈၼႆႈၼႆႉ ၵၢၼ်မိူင်းမိူဝ်ႈလဵဝ်ၼႆႉ မၼ်းမိူၼ်ၸိူင်ႉၼင်ႇ မၼ်းၵဵဝ်ႇၶွင်ႈၵၼ်မူတ်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းႁူမ်ႈတုမ်တူဝ်ၵေႃႈ ယူႇၼႂ်းဝူင်ႈၵၢင် တၢင်းၼိုင်ႈၸပ်းဢိၼ်းတီးယႃး တၢင်းၼိုင်ႈၸပ်းထႆး တၢင်းၼိုင်ႈၸပ်းၶႄႇ။ ၵမ်းၼႆႉ ၽႂ်ၵေႃႈၶႂ်ႈလႆႈၶႃႈၼေႃႈ ၶူဝ်းၶွင်မိူင်းႁဝ်းၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇထႆးၼႆႉၼႆႉ ပေႃးမၼ်းတေၵိူင်းၸူးတႃဝၼ်းတူၵ်းတိၵ်းတိၵ်း ၶႄႇၵေႃႈတေမိပ်ႇ ပၼ်ႁႅင်းၽၢႆႇမၢၼ်ႈ ပၼ်ႁႅင်းၽၢႆႇၸၢဝ်းၶိူဝ်း တေမီးပၼ်ႁႃတေႃႇထႆး။ ဢဝ်မိူဝ်ႈလဵဝ်ၼႆႉ ထႆးၼႆႉ ၼင်ႇႁိုဝ်တေဢမ်ႇလႆႈမီးပၼ်ႁႃတေႃႇမၢၼ်ႈၼႆ ထႆးၼႆႉ သူင်ႇၽွင်းတၢင်မိူင်းထႆးၼႆႉ မိူဝ်းဢုပ်ႇမိၼ်းဢွင်ႇလႅင်ႇၶႃႈၼေႃႈ။ ၵမ်းၼႆႉ ပေႃးဝႃႈထႆးမိူဝ်းပုပ်ႉၼႆ ၶႄႇၼႆႉၵေႃႈ သူင်ႇဝၢင်းယီႇၶဝ်ႈမႃးၵမ်းလဵဝ်ၼႃႇ၊ သူင်ႇဝၢင်းယီႇၼႆႉၶဝ်ႈမႃး မႃးထူဝ်းသိုၵ်းမၢၼ်ႈထႅင်ႈၵေႃႈ ႁဵတ်းသင်လႄႈ မၢၼ်ႈၼႆႉ မၼ်းယိူင်းဢၢၼ်းၸိူင်ႉႁိုဝ်လႃႇၼႃႇ၊ ႁဵတ်းသင်လႄႈ တင်းထႆးၼႆႉၵေႃႈ သမ်ႉဢုပ်ႇ ယွၼ်ႉပိူဝ်ႈသင်ၼႆ မၢၼ်ႈၼႆႉ မၼ်းဝၢင်းၽႅၼ်ဝႃႈ ၼႆႉမၼ်းပဵၼ်ပရထႃးၼႃးထိပေႃးတီးၼႆႉ တီႈမၼ်းဢမ်ႇလႆႈတၢင်းယွမ်းႁပ်ႉ လၢႆလၢႆမိူင်း ဢႃႇသီႇယၢၼ်ႇၼႆႉ ပိုၼ်ၽၢဝ်ႇ ဢမ်ႇႁွင်းႁပ်ႉ လွင်ႈလိူၵ်ႈတင်ႈၶႃႈၼေႃႈ။ ၵမ်းၼႆႉ ၶႄႇၼႆႉႁွင်းႁပ်ႉ ရတ်ႉသျႃးႁွင်းႁပ်ႉ ပႄႇလႃႇရုတ်ႉၵေႃႈယွမ်းႁပ်ႉ ၵမ်းၼႆႉ ဢီႇရၢၼ်ႇယွမ်းႁပ်ႉ ထႆးပဵၼ်မိူင်းဢွၼ်တၢင်းသုတ်း ၼႂ်းဢႃႇသီႇယၢၼ်ႇႁဝ်းၶႃႈ 10 မိူင်းၼႆႉ ထႆးပဵၼ်မိူင်းဢွၼ်တၢင်းသုတ်း တီႈယွမ်းႁပ်ႉသိုၵ်းမၢၼ်ႈ။ ယွၼ်ႉပိူဝ်ႈသင်လႄႈ ထႆးၸိူင်ႉၼၼ်လႃႇၼႆ ထႆးၼႆႉ တူၺ်းငဝ်းလၢႆးၸၢဝ်းၶိူဝ်းၼႆႉ မၼ်းလႆႈပေႉသိုၵ်းမၢၼ်ႈလႆႈၼေႃႈ။ ထႆးတူၺ်းဝႃႈ ၸၢဝ်းၶိူဝ်းၼႆႉ မၼ်းလႆႈပေႉသိုၵ်းမၢၼ်ႈလႆႈဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ၵမ်ၶီႈလီၵႂႃႇၵမ်တူတ်းဢႃႈၼေႃႈ။ ဝၢႆးသေမိူင်းထႆး ဢမ်ႇပၼ်ႁႅင်းသိုၵ်းမၢၼ်ႈၼၼ်ႉၼႆႉ ႁဵတ်းႁႂ်ႈမိူင်းထႆးလႄႈသိုၵ်းမၢၼ်ႈၼၼ်ႉ လူတ်းယွမ်းလွင်ႈၵၢၼ်ၵႃႉၶၢႆတေႃႇၵၼ်ၼမ်ဝႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶူဝ်းၶွင် တေလႆႈတေႃႉဢွၵ်ႇတၢင်းမိူင်းထႆး မိူဝ်းၶၢႆတေႃႇမိူင်းမၢၼ်ႈၼၼ်ႉ မၢၼ်ႈၵေႃႈပိၵ်ႉဝႆႉလၢႆမဵဝ်းၶႃႈၼေႃႈ။ ၵမ်းၼႆႉ ထႆးၵေႃႈသမ်ႉမႆႈၸႂ်ထႅင်ႈၼႆႉ မႆႈၸႂ်ၶွင်ၽလင်းငၢၼ်းၼေႃႈ ၵဵဝ်ႇၵပ်းၵႅတ်ႉၼမ်ႉမၼ်း ထႆးမႆႈၸႂ်တူဝ်ၼႆႉ ၸင်ႇဝႃႈ မိူဝ်ႈလဵဝ်ၼႆႉ ထႆးၼႆႉ မိူဝ်းဢဝ်ၸႂ်သိုၵ်းမၢၼ်ႈၼေႃႈ ပွင်ႇဝႃႈ ၸွမ်ၽွင်းလူင်ဢၼုထိၼ်းလႄႈ တူဝ်တႅၼ်းၶွင်မၼ်း မိူၼ်ၸိူင်ႉၼင်ႇ ၽွင်းတၢင်ၼွၵ်ႈမိူင်းၼၼ်ႉ ၶဝ်မိူဝ်းၵႂႃႇၼႆႉ မၼ်းပဵၼ်တွၼ်ႈတႃႇသင်လႃႇၼႆ မၼ်းပဵၼ်တွၼ်ႈတႃႇ သင်ဝႃႈ တၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းၵိူတ်ႇပၼ်ႁႃယႂ်ႇႁႅင်းၼႃႇယဝ်ႉ ၼမ်ႉမၼ်းၸိူဝ်းၼႆႉ ၵႃႈၶၼ်မၼ်းပုင်ႈၶိုၼ်ႈႁႅင်းၼႃႇယဝ်ႉၼႆ ႁႂ်ႈထႆးၼႆႉ မီးၼမ်ႉမၼ်းပဵင်းပေႃးၸႂ်ႉ မီးၵႅတ်ႉ ပဵင်းပေႃးတႃႇတေၸႂ်ႉ ၸင်ႇဝႃႈ ၶဝ်မိူဝ်းဢုပ်ႇသိုၵ်းမၢၼ်ႈၵမ်းသိုဝ်ႈ။ ၵမ်းၼႆႉ တီႈဢၼ်ထႆးမိူဝ်းဢုပ်ႇသိုၵ်းမၢၼ်ႈၼႆႉ မိူၼ်ၸိူင်ႉႁဝ်းၶႃႈဝႃႈၼၼ်ႉၼေႃႈ ၵၢၼ်ၵႃႉၸွမ်းလႅၼ်လိၼ်ၼႆႉ လွင်ႈဢၼ်သိုၵ်းထႆး လူင်ပွင်ၸိုင်ႈထႆး တေၶၢႆၶိူင်ႈၵွင်ႈၵၢင်ႇ ပၼ်ၸုမ်းယိပ်းၵွင်ႈၵၢင်ႇၸွမ်းလႅၼ်လိၼ်ၼႆႉ ဢၼ်ၼႆႉၵေႃႈ မၢၼ်ႈၵေႃႈတေမိပ်ႇထႆးတီႈၼႆႈ။ ၵမ်းၼႆႉ ထႆးၵေႃႈတေယွၼ်းလွင်ႈ တႃႇတေႁူမ်ႈမိုဝ်းၵၼ် မိူၼ်ၸိူင်ႉၼင်ႇထႆးၼႆႉ မီးၾႆးၾႃႉဢွၵ်ႇၶၢႆၼႃႇၶႃႈၼေႃႈ၊ မီးၾႆးၾႃႉဢွၵ်ႇၶၢႆ ၶၢႆပၼ်မၢၼ်ႈၼေႃႈ၊ ၶၢႆပၼ်ႁူမ်ႈတုမ်တူဝ်ၼႃႇၶႃႈၼေႃႈ၊ ၶၢႆပၼ်ၸွမ်းတႃႈၶီႈလဵၵ်းၼႆႉ ၶၢႆပၼ်မၼ်းမဵဝ်းဝႃႈတီႈၼႆႉ။ ၵမ်းၼႆႉ ထႆးၼႆႉ မၼ်းၸၢင်ႈၶၢႆၵႂႃႇၸူးၵမ်ႇပူးၶျႃး ယွၼ်ႉပိူဝ်ႈၶဝ်တတ်းၾႆးပႅတ်ႈၵၼ်ၼေႃႈ။ ၵမ်းၼႆႉ တီႈမၢၼ်ႈ မၼ်းၵေႃႈတတ်းပႅတ်ႈၵမ်းၼိုင်ႈ ယဝ်ႉၵေႃႈ ဢဝ်လၢဝ်း ဢဝ်တင်းလၢဝ်းမႃးၸႂ်ႉ ၼင်ႇႁိုဝ်တေၶိုၼ်းပိုတ်ႇၵၢၼ်ၵႃႉၶၢႆၸူးၵၼ်လႆႈၶိုၼ်းၼႆ ၸင်ႇဝႃႈ ထႆးၼႆႉ မိူဝ်းၶဝ်ႈႁႃသိုၵ်းမၢၼ်ႈ။ မၼ်းမႅၼ်ႈၽွင်းၶၢဝ်းယၢမ်း ဢၼ်တီႈသိုၵ်းမၢၼ်ႈ မိၼ်းဢွင်ႇလႅင်ႇၼၼ်ႉ မီးတီႈပိုင်ႈဢႃႈၼေႃႈ။ မီးတီႈပိုင်ႈဢႃႈ။ ၵမ်းၼႆႉ တၢင်းတႃဝၼ်းတူၵ်းၵေႃႈ ဢမ်ႇယွမ်းႁပ်ႉ၊ ဢႃႇသီႇယၼ်ႇၵေႃႈ ဢမ်ႇယွမ်းႁပ်ႉ။ ၵမ်းၼႆႉ ပေႃးထႆးၶဝ်မိူဝ်းၼႆႉ ယွမ်းႁပ်ႉ၊ ပေႃးထႆးယွမ်းႁပ်ႉၼႆႉ ထႅင်ႈဢိတ်းၼိုင်ႈၵေႃႈ လၢႆလၢႆမိူင်းၵေႃႈ တေၶဝ်ႈမႃး။ တႄႇဝႃႈ ထႆးၼႆႉၵေႃႈ ၶႂ်ႈလႆႈၶူဝ်းၶွင်သၽႃႇဝ မိူင်းႁူမ်ႈတုမ်တူႉ။ ၵမ်းၼႆႉ ၶႄႇၵေႃႈ ဝၢင်းယီႈၼႆႉၵေႃႈ တေၶိုင်လၢႆလၢႆၼႆႉ ၵေႃႈလႆႈပွႆႇတူဝ်တႅၼ်းၶဝ်ႈမႃးၼႆႉ ၶႄႇၼႆႉ ပွႆႇဝၢင်းယီႈၶဝ်ႈမႃး ႁူပ်ႉထူပ်းသိုၵ်းမၢၼ်ႈ။ ၵဵဝ်ႇၵပ်းလွင်ႈ ၵၢၼ်ၵႃႉၶၢႆတၢင်းၼႃႈ ထႅင်ႈတႃႇတေ ႁႄႉႁၢမ်ႈဢႃႇၼႃႇတႃဝၼ်းတူၵ်း။ ဢၼ်ၼႆႉၵေႃႈ ၶႄႇၵေႃႈ တေမီးသုၼ်ႇတီႈၼႆႈထႅင်ႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ထႆးတႄႉ ပိူဝ်ႈၵိုင်ႉဢႃႇ ၸူးဢမေႇရိၵၢၼ်ႇႁႅင်းၼႃႇၵေႃႈ ၺႃးၶႄႇၼႆႉ မိပ်ႇတိၵ်းတိၵ်း။ တႄႇဝႃႈ ထႆးၼႆႉၵေႃႈ ၶိုၼ်းယွၼ်ႇလွင်ႈၵိုင်ႉၸူးတႃဝၼ်းတူၵ်းၼၼ်ႉ ၶဝ်ႁႃၶႄႇၼမ်ဢိတ်းဢွၼ်ႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ထႆးၼႆႉ ၶဝ်ႁႃၶႄႇ တၢင်းၼိုင်ႈၵေႃႈ ႁဵတ်းၵေႃႉဢမေႇရိၵၢၼ်ႇယူႇၼၼ်ႉၵေႃႈ ၵေႃႈဝႃႈ လၢႆးထႆးႁဵတ်းၼႆႉ မၼ်းမိူၼ်ၸိူင်ႉဝႃႈ ဢႃႇၶႃႇၺိပ်ႈႁွင်ႈၼၼ်ႉၶႃႈၼေႃႈ။ ၽၢႆႇလႂ်မႃး ၽၢႆႇလႂ်တဵၵ်းမႃးတႄႉတႄႉၵေႃႈ ႁႂ်ႈမီးတီႈပိုင်ႈ။ ထႆးၼႆႉ ပေႃးတေ မၼ်းယူႇၸမ်ၶႄႇ ၸမ်တေၵႂႃႇပိုင်ႈဢမေႇရိၵၢၼ်ႇတင်းသဵင်ႈၵေႃႈ ဢမ်ႇပဵၼ်လႆႈၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ တွင်းဝႃႈ ထႆးၼႆႉၵေႃႈ လႅၼ်ႈႁႃၶႄႇၼႃႇ ၵမ်းၼႆႉ လႅၼ်ႈႁႃမၢၼ်ႈ။ တႄႇဝႃႈ ပေႃးၶဝ်ႈမႃးတူၺ်းၼႆ ၵၢၼ်မိူင်းဢၼ်မၼ်းၵဵဝ်ႇၶွင်ႈၵၼ်လၢႆလၢႆမိူင်းၼႆႉၼႆႉ မၼ်းၵဵဝ်ႇၶွင်ႈပႃးသူၸဝ်ႈႁဝ်းၶႃႈတင်းသဵင်ႈၸိူဝ်းၼႆႉ။ ၸွင်ႇဝႃႈ မိူင်းႁဝ်းၶႃႈၼႆႉ ႁဝ်းဢမ်ႇမုင်ႈမွင်းသင် ႁဝ်းမုင်ႈမွင်းဝႃႈ မိူဝ်ႈလႂ်လႄႈ ၸၢဝ်းၶိူဝ်းၵူႈၶိူဝ်း တေၽွမ်ႉၵၼ် မိူဝ်ႈလႂ်လႄႈ ၽူႈၼမ်းမိူင်းႁဝ်းၼႆႉ တေႁူမ်ႈႁွမ်းၵၼ်သေလႄႈ ၸၼ်ဢဝ်တၢင်ႇမိူင်းၼႆႉ မႃးၶၢၼ်ႉဢမ်းၼၢတ်ႈတေႃႇၶႄႇလႆႈ ယဝ်ႉၵေႃႈ ၵူၼ်ႇပင်းဢႃႇၼႃႇသိုၵ်းမၢၼ်ႈလႆႈၼႆႉ ၵူၼ်းမိူင်းႁဝ်းၶႃႈ မီးတၢင်းမုင်ႈမွင်းၼႆၵူၺ်း။ ပေႃးႁဝ်းဢမ်ႇၵႄႈၶႆတူဝ်ၼႆႉလႆႈၼႆ မိူင်းႁဝ်းၶႃႈၼႆႉ မၼ်းတေၵိၼ်းတီႈၵေႃႈၼႃႇ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ၶႄႇၼႆႉ ပွႆႇတူဝ်တႅၼ်းၶဝ် ၶဝ်ႈမႃးၼမ်ႁႅင်းၼႃႇ မိူင်းႁဝ်းၶႃႈၼႆႉၼေႃႈ၊ ပွႆႇတူဝ်တႅၼ်းၶဝ် ၶဝ်ႈမႃးၼမ်ႁႅင်းၼႃႇ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ်ၸိူဝ်းၼႆႉ ဝၼ်းတၢင်းၼႃႈၼႆႉ တေပဵၼ်ၽေးဢၼ်ယႂ်ႇလူင် တွၼ်ႈတႃႇၵူၼ်းမိူင်းႁူမ်ႈတုမ်တူႉၶႃႈ ပႃးတင်းၼႂ်းမိူင်းတႆးႁဝ်းၼၼ်ႉၼေႃႈ။ ၵူဝ်းၵၢင်ႉၼႆႉ မၼ်းတေၶဝ်ႈမႃးလႄႈ ၶဝ်ႈမႃးၼႆႉ မၼ်းပဵၼ် မၼ်းမႃးလူၺ်ႈတူဝ်တႅၼ်းၶႄႇၼေႃႈ၊ မၼ်းမႃးလူၺ်ႈတူဝ်တႅၼ်းၶႄႇ။ ပေႃးဝႃႈမၼ်းသၢင်ႈလႆႈလီယဝ်ႉၼႆ မိူဝ်ႈလဵဝ်ၼႆႉ ၵူဝ်းၵၢင်ႉၼႆႉ ၵဵပ်းသိုၵ်းၼႆႉ ၵဵပ်းႁႅင်းၼႃႇၶႃႈလူး။ မိူၼ်ၸိူင်ႉၼင်ႇ လႃႈသဵဝ်ႈၸိူဝ်းၼႆႉ ၶဝ်ဝႅတ်ႉလိပ်းဝႅတ်ႉလႅင်ၶႃႈလူးၼေႃႈ၊ လႆႈၵႂႃႇ 70 ၵေႃႉၼႆၶႃႈၼႃႇ ၼႂ်းၶၢဝ်းယၢမ်း ဢမ်ႇပူၼ်ႉလၢႆဝၼ်းၵၼ်ၼႆႉ ၵဵပ်းသိုၵ်းႁႅင်းၼႃႇ ၵူဝ်းၵၢင်ႉ။ တႃႇတေပဵၼ်တပ်ႉသိုၵ်းဢၼ်ၵႅၼ်ႇၶႅင် ပဝ်ႉမၢႆၶွင်ၵူဝ်းၵၢင်ႉၼၼ်ႉ ယိူင်းဢၢၼ်း ႁႂ်ႈၵႅၼ်ႇၶႅင်ပဵင်းဝႃႉၼႃႇ။ ၵူဝ်းၵၢင်ႉၼႆႉ ယိူင်းဢၢၼ်း တွၼ်ႈတႃႇႁႂ်ႈပေႃးၶိုတ်းတင်း UWSA ဢၼ်ၼၼ်ႉပဵၼ်ၽႅၼ်ၵၢၼ်တီႈၶႄႇဝၢင်းမႃးယဝ်ႉၶႃႈၼေႃႈ။ ၼၼ်ႉတႄႉ ယူႇတီႈဝႃႈ ၸၢဝ်းၶိူဝ်းၼႂ်းမိူင်းတႆးႁဝ်း မိူၼ်ၸိူင်ႉၼင်ႇ ဝႃႉလႄႈတႆး တေၸမ်ၸႂ်လႆႈၵႃႈႁိုဝ်၊ ၵမ်းၼႆႉ ၵူဝ်းၵၢင်ႉလႄႈတႆး တေဢုပ်ႇၵၼ်လႆႈၵႃႈႁိုဝ်၊ ပေႃးဢုပ်ႇၵၼ်လႆႈၵေႃႈ ႁဝ်းတေၽိတ်းၵၼ် ယွၼ်ႉပိူဝ်ႈမၼ်း ဝၼ်းတၢင်းၼႃႈ ဢၼ်ၼႆႉၵေႃႈ ၸင်ႇၵိူတ်ႇၶိုၼ်ႈၶႃႈၼေႃႈ။ ၸင်ႇဝႃႈၼႆ ဢၼ်တီႈဢဝ်ၸႂ်သိုၵ်းမၢၼ်ႈၼၼ်ႉ ဢမ်ႇၸႂ်ႈဝႃႈ ၶဝ်ႁၵ်ႉသိုၵ်းမၢၼ်ႈလႄႈ ၶဝ်ဢဝ်ၸႂ်သိုၵ်းမၢၼ်ႈ၊ ၵူၺ်းၵႃႈ မၼ်းပဵၼ်တွၼ်ႈတႃႇယူႇလွတ်ႈ။ ပေႃးတေႃႇသူႈသိုၵ်းမၢၼ်ႈၼႆ လႆႈႁပ်ႉသိုၵ်းသွင်ၽၢႆႇ၊ ၵူၺ်းၵႃႈ ပေႃးလူတ်းယွၼ်ႇလွင်ႈတေႃႇသူႈသိုၵ်းမၢၼ်ႈ လႆႈႁပ်ႉသိုၵ်းၽၢႆႇလဵဝ်၊ မၢင်ပွၵ်ႈၵေႃႈ ဢမ်ႇလႆႈႁပ်ႉ။ မိူၼ်ၸိူင်ႉၸၢဝ်းၶိူဝ်း တေႃႇၸၢဝ်းၶိူဝ်းၼႆႉ မၼ်းသူႇတိုၵ်းၵၼ် သင်ဝႃႈတိုၵ်းၵၼ်မႃးၵေႃႈ တေဢမ်ႇပေႃးႁၢဝ်ႈႁႅင်း မၼ်းပဵင်းသိုၵ်းမၢၼ်ႈ။ ၸင်ႇလႆႈဝႃႈ ၵူႈၽၢႆႇၽၢႆႇၼႆႉ လူတ်းယွၼ်ႇလွင်ႈပၢင်တိုၵ်းတေႃႇသိုၵ်းမၢၼ်ႈ၊ ၵူၺ်းၵႃႈ ၶႂၢၵ်ႈၼႃႈလိၼ်ၸဝ်ႈၵဝ်ႇ။ ၵူႈၸၢဝ်းၶိူဝ်းၼႂ်းမိူင်းတုမ်တူႉၶႃႈၼႆႉ ပဵၼ်ၸိူင်ႉၼႆပဵၼ်မူတ်းယဝ်ႉၶႃႈၼေႃႈ။ တႄႇဝႃႈ တႃႇတေၵႄႈၶႆပၼ်ႁႃမိူင်းႁဝ်းၶႃႈၼၼ်ႉၼႆႉ မၼ်းတေလႆႈမီးမႁႃႇဢမ်းၼၢတ်ႈမိူင်းလႂ်မိူင်းၼိုင်ႈ မႃးၶၢၼ်ႉဢမ်းၼၢတ်ႈတေႃႇၶႄႇ၊ ၵူၺ်းၵႃႈ တေလႆႈမႃးပၼ်ႁႅင်းၸုမ်းယိပ်းၵွင်ႈၵၢင်ႇၼႂ်းမိူင်းႁဝ်းၶႃႈ။ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းႁဝ်းၶႃႈ တေပဵၼ်ၸုမ်းလႂ်လႃႇ တီႈတေလႆႈတၢင်းၸွႆႈထႅမ်တႃဝၼ်းတူၵ်း။ မၼ်းမီးယူႇၸုမ်း မၼ်းမီးဢမ်ႇပူၼ်ႉလၢႆၸုမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၸၢဝ်းၶိူဝ်းၽွမ်ႉၵၼ် ၸၢဝ်းၶိူဝ်းၵေႃႈ တေလႆႈၵိုင်ႈၼိုင်ႈ တၢင်းၸွႆႈထႅမ်တၢင်ႇမိူင်း။ ပေႃးၸၢဝ်းၶိူဝ်းဢမ်ႇၽွမ်ႉၵၼ် မိူၼ်ၸိူင်ႉၼင်ႇ ၵျႃႇပၢၼ်ႇၶဝ် ၶႂ်ႈၶဝ်ႈမႃးၼႆႉ ဢေႃႉသတြေးလီးယႃးၶဝ် ၶႂ်ႈၶဝ်ႈမႃးၼႆႉ ၶဝ်ၵေႃႈတေပၼ်ႁႅင်းၽၢႆႇ PDF ၶဝ် ဢၼ်ၼၼ်ႉၵေႃႈ ၸင်ႇပဵၼ်ၵႂႃႇလႆႈၼေႃႈ။ မၼ်းမိူဝ်ႈလဵဝ်ၼႆႉ ဢၼ်တေမီးႁႅင်းတေႃႇလွင်းတေႃႇသိုၵ်းမၢၼ်ႈသုင်သုင်ၼႆႉ မၼ်းတေပဵၼ် PDF ၶဝ် ပေႃးဝႃႈၶဝ်ၼႆႉ ၶဝ်မီးလူင်ပွင်ၸိုင်ႈဝႆႉယူႇယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ NUG ၼၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းၸိူဝ်းၼႆႉ ဢဝ်တႄႉဢဝ်ဝႃႈၵေႃႈဢမ်ႇလႆႈ။ ဝၼ်းလီၶိုၼ်းလီၶိုၼ်းၵႂႃႇဢုပ်ႇမၢၼ်ႈပႅတ်ႈႁေ ဝၼ်းလီၶိုၼ်းလီၵေႃႈ ပေႃးၽွၼ်းလီမၼ်း ပေႃးဝႃႈသုၼ်ႇလၢႆးလႆႈမၼ်း မၼ်းဢမ်ႇၵႂႃႇလႆႈတၢင်းၼႃႈၼႆၵေႃႈ ၶိုၼ်းထွႆလင်ႁေ ၶိုၼ်းမၢင်ႇၶိုၼ်းမၢၼ်ႈၼႆႉ မၼ်းတေႁဵတ်းၸိူင်ႉၼႆ တီႈၸၢဝ်းၶိူဝ်းၼႆႉ မၼ်းတေမီးၼႃႈယူဝ်းပၢႆးတၢႆတူဝ်ၼႃႇ မၼ်းမီးပေႃႇလသီႇတၢႆတူဝ်။ တႄႇဝႃႈ လၢႆလၢႆမိူင်းတီႈၶဝ်တူၺ်းၼႆႉ ၶဝ်တေတူၺ်းဝႃႈ ၸုမ်းလႂ်ဢဵၼ်ႁႅင်းယႂ်ႇတီႈသုတ်း ယဝ်ႉၵေႃႈ ၸုမ်းလႂ်မီးလွင်ႈၽွမ်ႉႁူမ်ႈတီႈသုတ်း။ ၼွၵ်ႈမိူင်းၼႆႉ ပေႃးၶဝ်တူၺ်း ၶဝ်တေတူၺ်းၸိူင်ႉၼႆ။ ပေႃးဝႃႈၶဝ်ဢေႇၵၽၢပ်ႈၼၼ်ႉၶႃႈၼေႃႈ ပေႃးဝႃႈပဵၼ်ၼမ်ႉၼိုင်ႈသဵင်လဵဝ်ၵၼ်ၼႆ တေႃႇႁႂ်ႈမၼ်းႁႅင်းယႂ်ႇၵေႃႈယဝ်ႉ ပေႃးမၼ်းပဵၼ်ၼမ်ႉၼိုင်ႈသဵင်လဵဝ်ၼႆ မၼ်းတေၸၢင်ႈၶႂၢၵ်ႈႁႅင်းမၼ်းၶိုၼ်ႈမႃးလႆႈ။ မိူၼ်ၸိူင်ႉၼင်ႇတႆးႁဝ်းၼႆႉလႄႈၼေႃႈ တႆးႁဝ်းၼႆႉ ပေႃးႁႅင်း ပေႃးတင်းၼမ်သိုၵ်းဝႃႈၼႆ ၼႂ်းမိူင်းႁူမ်ႈတုမ်တူႉၼႆႉ ဢမ်ႇပဵင်းတႆးသေၸုမ်း။ ပေႃးသင်ဝႃႈတႆးပဵၼ်ဢေႇၵၽၢပ်ႈ သင်ဝႃႈတႆးပဵၼ်ၼမ်ႉၼိုင်ႈသဵင်လဵဝ်ၶႃႈၼေႃႈ။ ၵူၺ်းၵႃႈတႆးသမ်ႉ မၼ်းပဵၼ်ၽိတ်ႈပဵၼ်ၽွတ်ႈၼေႃႈ။ သင်ဝႃႈၵူၼ်း မၼ်းပဵၼ်ၽိတ်ႈပဵၼ်ၽွတ်ႈ မၼ်းပဵၼ်ၵုမ်ႇပဵၼ်ၵွၼ်ႈတႄႉတႄႉၼေႃႈ။ ဢၼ်ၼႆႉႁဵတ်းႁႂ်ႈတႆးၼႆႉ ဢမ်ႇယူႇၼႂ်းသၢႆတႃတၢင်ႇမိူင်းၼေႃႈ။ ဝႃႈသိုဝ်ႈသိုဝ်ႈ မၼ်းၵေႃႈဢမ်ႇယူႇၼႂ်းသၢႆတႃတၢင်ႇမိူင်း။ ယွၼ်ႉဝႃႈၼႆ မၼ်း ဢၼ်ၸုမ်းဢၼ်ဢဵၼ်ႁႅင်းယႂ်ႇလႄႈ လႅပ်ႈၶဵင်ႇတႃႉတေႃႇပိူၼ်ႈလႆႈတႄႉတႄႉၼႆ မႃးတူၺ်းၸုမ်းမၼ်း မီးၽႂ်ၼၼ်ႉၶႃႈၼေႃႈ။ မႃးတူၺ်းၼႂ်းတႆးဝႃႈၼေႃႈ မိူၼ်ၸိူင်ႉၼင်ႇ RCSS ၼႆၵေႃႈ ဢမ်ႇပေႉတူဝ်တႄႉတႄႉ ပေႃးပိူၼ်ႈပွႆႇတၢင်ႇတႅၼ်း တူဝ်တႅၼ်းတၢင်ႇၸုမ်းမႃး ၶဝ်ႈမႃးမၢင်ၼႆ မၼ်းၵေႃႈ မေႃၶၢပ်ႈမိုဝ်းလႆႈ မွၵ်ႈၵႃႈၼၼ်ႉ မီးတိုဝ်ႉတၢင်းဝႃႈတေပေႉ၊ မၼ်းမေႃၶၢပ်ႈမိုဝ်း တေၸႂ်ႉၶၢဝ်းယၢမ်းလႆႈ မွၵ်ႈၵႃႈၼၼ်ႉၼႃႇ ဢမ်ႇမီးတၢင်းတေပေႉ။ ယွၼ်ႉမႃးၸင်ႇဝႃႈ ပေႃးတႆးႁဝ်း ၶိုၼ်ႈမႃးပဵၼ်ၸုမ်းလဵဝ်ၼႆ ၼႂ်းၸုမ်းယိပ်းၵွင်ႈၵၢင်ႇၼႆႉ ၸၢဝ်းၶိူဝ်း မိူင်းႁူမ်ႈတုမ်တူဝ်ၶႃႈ 135 ၸၢဝ်းၶိူဝ်းၼႆႉ ၸၢဝ်းၶိူဝ်းတႆး တေႁဵတ်းသိုၵ်းၼမ်လိူဝ်ပိူၼ်ႈၼႃႇ။ မိူဝ်ႈလဵဝ်ၼႆႉ တႆးႁဝ်းၵႂႃႇႁဵတ်းသိုၵ်းမၢၼ်ႈၵေႃႈၼမ်ၼႃႇ၊ ၵႂႃႇႁဵတ်းသိုၵ်းဝႃႉၵေႃႈၼမ်ၼႃႇ၊ ၵႂႃႇႁဵတ်းသိုၵ်းၵူဝ်းၵၢင်ႉၵေႃႈၼမ်မႃး၊ ၵႂႃႇႁဵတ်းသိုၵ်း တီႈလႂ်ၵေႃႈ တေမီးယူႇၽွင်ႈၼေႃႈ။ ၵမ်းၼႆႉ ဢၼ်မႃးတင်ႈၸုမ်းဢၼ်လဵၵ်ႉလဵၵ်ႉလွၵ်ႉလွၵ်ႉ ၵႂႃႇပွင် PDF ဝႃႈ ၵႂႃႇပွင်ယၢင်းလႅင်ဝႃႈ ၵႂႃႇပွင်ပဢူဝ်းဝႃႈ မၼ်းမီးၼမ်ၼႃႇၶႃႈၼေႃႈ။ တႄႇဝႃႈ တႆးႁဝ်းၶႃႈၼႆႉ မၼ်းပဵၼ်ဢေႇၵၽၢပ်ႈ သင်ဝႃႈ ၼႂ်းသၢႆတႃပိူၼ်ႈၼၼ်ႉ မၼ်းပဵၼ်ၼမ်ႉၼိုင်ႈသဵင်လဵဝ်၊ ၼႂ်းသၢႆတႃပိူၼ်ႈၼၼ်ႉ ပိူၼ်ႈတူၺ်းႁၼ်တႆးႁဝ်း မီးၵွင်ႈမီးႁႅၼ်ႇ မွၵ်ႈၵႃႈႁိုဝ်။ တႄႇဝႃႈ ဢၼ်ၼႆႉ တႃႇႁဝ်းတေလႆႈတၢင်းၸွႆႈထႅမ်တၢင်ႇမိူင်းၼႆႉ တႆးၼႆႉ တိုၵ်ႉဢေႇၼေႃႈ။ ယွၼ်ႉပိူၼ်ႈတူၺ်းႁဝ်း ဢမ်ႇပဵၼ်ၼမ်ႉၼိုင်ႈသဵင်လဵဝ်။ ပေႃးႁဝ်းပဵၼ်ၼမ်ႉၼိုင်ႈသဵင်လဵဝ်မႃးမိူဝ်ႈလႂ်ၼႆႉ တႆးႁဝ်းၼႆႉ ၼႃႈတီႈသိုၵ်းႁဝ်းၵေႃႈ တေၵႂၢင်ႈ၊ ၵမ်းၼႆႉ ဢဵၼ်ႁႅင်းၵူၼ်းႁဝ်းၵေႃႈ ၼမ်လိူဝ်ပိူၼ်ႈၼေႃႈ။ ပေႃးဝႃႈ တႆးႁဝ်းပဵၼ်ၼမ်ႉၼိုင်ႈသဵင်လဵဝ်ၼႆ ႁဝ်းၵေႃႈ တေဢမ်ႇပေႃးလႆႈပၢႆႈ၊ ပိူၼ်ႈၵေႃႈ တေဢမ်ႇပေႃးပိၵ်ႉဢဵၼ်ႁဝ်း။ ပေႃးႁဝ်းႁႅင်းယႂ်ႇ ႁဝ်းတေၸၢင်ႈလႆႈလွင်ႈၽွမ်ႉႁူမ်ႈ။ မိူၼ်ၸိူင်ႉၼင်ႇ ဝႃႉလႄႈတႆးၼႆႉ ႁူမ်ႈၵၼ် ဢမ်ႇႁူမ်ႈၵၼ်ၼႂ်းၵၢၼ်သိုၵ်းလႆႈၵေႃႈ ႁူမ်ႈၵၼ်ၼႂ်းၵၢၼ်ၵႃႉၶၢႆၼႆႉ ၸၢင်ႈပဵၼ်လႆႈ ပေႃးတႆးႁႅင်းယႂ်ႇ။ ပေႃးတႆးဢမ်ႇႁႅင်းယႂ်ႇၼႆ မၼ်းတေဢမ်ႇပဵၼ်မႃးလႆႈၼေႃႈ၊ လွင်ႈယုမ်ႇယမ်မၼ်းဢမ်ႇမီးၼၼ်ႉၶႃႈၼေႃႈ။ ၵေႃႈၼႆ မိူၼ်ၸိူင်ႉၼင်ႇ ၵူဝ်းၵၢင်ႉ မိူဝ်ႈလဵဝ်ၼႆႉ လုၵ်ႉလၢမ်းမႃးလႆႈလီၵေႃႈ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈတႆးဢမ်ႇပဵၼ်ဢၼ်လဵဝ်ၵၼ်။ တႄႇဝႃႈ တႆးၵေႃႈ ပေႃးဢမ်ႇပဵၼ်ဢၼ်လဵဝ်ၼႆ တႃႇတေႁတ်းလၢတ်ႈသဵင်ၶႅင်ၼႆႉ ဢမ်ႇႁတ်းလၢတ်ႈ၊ တႃႇတေႁတ်းၸႂ်ႉႁႅင်းသိုၵ်းၵေႃႈ ဢမ်ႇႁတ်းၸႂ်ႉ။ ၵႃႈလႆႈၸႂ်ႉလွၵ်းလၢႆးဢုပ်ႇဢူဝ်း ၵၢၼ်ဢုပ်ႇဢူဝ်းၼၼ်ႉ ပေႃးဢမ်ႇမီးႁႅင်းသိုၵ်းပေႉပုၼ်ႈလႆႈၼႆ ဢုပ်ႇၵေႃႈ ဢမ်ႇယမ် ဢုပ်ႇၵေႃႈ ပိူၼ်ႈႁဵတ်းၸွမ်းၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းၼႆ လၢႆလၢႆမိူင်းၼႆႉ ပေႃးမၼ်းႁဵတ်းၸွမ်းၼႆ ဢဝ်ႁႅင်းသိုၵ်းမၢင်၊ ပေႃးမၼ်းႁဵတ်းၸွမ်းၼႆ ႁဝ်းၽွမ်ႉၵၼ်။ မၼ်းတေပဵၼ်ၸိူင်ႉၼၼ်။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇမႃးမၢင်ႇဢီႇရၢၼ်ႇ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈယုၵ်ႉၼိဝ်ႉတႅမ်ႈမၼ်းၶႃႈၼေႃႈ။ ဢမေႇရိၵၢၼ်ႇမႃးမၢင်ႇဢီႇရၢၼ်ႇယူႇ ဝၼ်းမိူဝ်ႈၼႆႉၼႆႉ ႁဵတ်းႁႂ်ႈဢမေႇရိၵၢၼ်ႇၼႆႉ ထုပ်ႉႁႂ်ႈဢီႇရၢၼ်ႇလႆႈလႅဝ်လႃႈၼႆႉ တႄႉတႄႉၼႆႉ ဢမေႇရိၵၢၼ်ႇၼႆႉ မၼ်းၶႂ်ႈထုပ်ႉဢီႇရၢၼ်ႇလႆႈလႅဝ်ၽွင်ႈၵေႃႈ မၼ်းႁဵတ်းလႆႈ၊ ၵူၺ်းၵႃႈ မၼ်းႁဵတ်း ယွၼ်ႉဝႃႈ တႃႇမၼ်းႁဵတ်းႁႂ်ႈဢီႇရၢၼ်ႇၼၼ်ႉ ယွမ်းဢုပ်ႇမၼ်းၼႆၵေႃႈ ယွမ်းႁဵတ်းၸွမ်း ယဝ်ႉၵေႃႈ ၶဝ်ႈမႃးပဵၼ်ဢဵၼ်ႁႅင်း။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈပဝ်ႉမၢႆၶွင်ဢမေႇရိၵၢၼ်ႇၼၼ်ႉ ၽူႈၶဵၼ်ထီႉၼိုင်ႈၶွင်မၼ်းၼႃႇ မၼ်းပဵၼ်ၶႄႇ မၼ်းဢမ်ႇၸႂ်ႈဢီႇရၢၼ်ႇၼႃႇ မၼ်းပဵၼ်ၶႄႇ။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇလႄႈတင်းဢီႇရၢၼ်ႇၼႆႉ ဢုပ်ႇၵၼ်လႆႈ ဢမေႇရိၵၢၼ်ႇၵေႃႈ တေလႆႈၼမ်ႉမၼ်း တေလႆႈလေႉဢိူတ်ႉ တေလႆႈၵႅတ်ႉ။ ပေႃးဝႃႈ ဢမေႇရိၵၢၼ်ႇလႄႈဢီႇရၢၼ်ႇ မႃးႁူမ်ႈမိုဝ်းၵၼ်ၼႆ ဢမေႇရိၵၢၼ်ႇၼၼ်ႉ တေမီးႁႅင်းတေႃႇလွင်းတေႃႇၶႄႇသုင်ဝႆႉၼေႃႈ လွင်ႈလေႉဢိူတ်ႉၼၼ်ႉၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇလႄႈၶႄႇၼႆႉ ၶဝ်တေႃႇသူႈၼႂ်းၵၢၼ်ၵႃႉၶၢႆၶႃႈလႄႈၼေႃႈ။ မၼ်းၸင်ႇဝႃႈ ဝႃႈၶႄႇၼႆႉ မၼ်းလူင်းတိုၼ်းလၢင်းၵူႈမိူင်း ၵမ်းၼႆႉ မိူင်းဢၼ်မီးၽူႈၼမ်းမိူၵ်ႈမိူၵ်ႈၵေႃႈ ၶႄႇၵေႃႈလႆႈၵိၼ်ၸွမ်း၊ မိူင်းဢၼ်မီးၽူႈၼမ်းလီလီ ၶႄႇၵေႃႈလႆႈၵိၼ်ၸွမ်း။ ဢမ်ႇဝႃႈတၢင်းတႃဝၼ်းတူၵ်းၼႆႉ ဢမ်ႇဝႃႈၵျပၢၼ်ႇၼႆႉ ဢမ်ႇဝႃႈၵဝ်းလီတႂ်ႈၼႆႉ ဢမ်ႇဝႃႈတေပဵၼ် ၽူႈမိူၵ်ႈၵူၼ်းလိူင်ႇ မိူၼ်ၸိူင်ႉၼင်ႇသိုၵ်းမၢၼ်ႈၶဝ်ၼႆႉ ၶႄႇၼႆႉလႆႈၵူႈၽၢႆႇၶႃႈ။ ၵမ်းၼႆႉ ပေႃးဝႃႈပၢႆးမၢၵ်ႈမီးဝႃႈၼႆ ၶႄႇၼႆႉမီးတိုဝ်ႉတၢင်းတေႃႇ တႃႇတေတေႃႇလွင်းတေႃႇ ဢမေႇရိၵႃႇၼႆႉ သုင်ယဝ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ဢမေႇရိၵႃႇၼႆႉ ၸင်ႇလႆႈဝႃႈ ၶဝ်ႈမႃးမၢင်ႇဢီႇရၢၼ်ႇၼႆႉ ပေႃးမႃးမၢင်ႇဢီႇရၢၼ်ႇပုပ်ႉၼႆႉ ပေႃးမၼ်းႁဵတ်းႁႂ်ႈဢီႇရၢၼ်ႇယွမ်းမၼ်းလႆႈၼႆႉ မၼ်းလႆႈၵႅတ်ႉလႆႈၼမ်ႉမၼ်း လႆႈလေႉဢိူတ်ႉထႅင်ႈၼႆႉ။ ၵမ်းၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းလႆႈ မၼ်းမီးၽူႈၶဵၼ်ၼေႃႈ ဢမေႇရိၵႃႇၼၼ်ႉၼႃႇ ဝႃႈမၼ်းႁဵတ်းႁႂ်ႈဢီႇရၢၼ်ႇလူမ်ႉလူင်းလႆႈ မၼ်းမီးၽူႈၶဵၼ်ၼေႃႈ ၸိူင်ႉၼၼ်ၼႆႉ။ ပေႃးဝႃႈ သႃႇဢူႇၶဝ် ယူႇဢီးၶဝ် ၵႃႇတႃႇၶဝ် ဢီးယိပ်ႉၶဝ် ၵျေႃႇတႅၼ်ႇၶဝ် ၶူႇဝဵတ်ႉၶဝ် ပႃႇရဵၼ်းၶဝ် ဢူဝ်ႇမၢၼ်ႇၶဝ် ၶဝ်ၸိူဝ်းၼႆႉ ပဵၼ်တၢင်းတႃဝၼ်းဢွၵ်ႇၵၢင်ၼေႃႈ။ ၶဝ်မိူဝ်ႈလဵဝ်ၼႆႉ ၶဝ်ပဵၼ်ႁူၺ်းလႄႈဢမေႇရိၵၢၼ်ႇ။ ပေႃးဝႃႈဢမ်ႇမီးဢီႇရၢၼ်ႇၼေႃႈၼႆ ၶဝ်ၸိူဝ်းၼႆႉ ၸၢင်ႈမႃးၸူးၼႆလႄႈ ၶိုၼ်းၶဵင်ႈတေႃႇဢမေႇရိၵၢၼ်ႇ ၶိုၼ်းၵေႃႈပဵၼ်ၵေႃႈလႆႈ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ဢမေႇရိၵၢၼ်ႇၼႆႉ ၶႂ်ႈဢဝ်ဢီႇရၢၼ်ႇၼႆႉ ၶဝ်ႈမႃးၵမ်ႉဝႆႉ။ သူၸိူဝ်းၼႆႉ တေလႆႈထွမ်ႇၵေႃႈ ပေႃးသူဢမ်ႇထွမ်ႇၵေႃႈၼႆ သူၺႃးဢီႇရၢၼ်ႇၼႆႉ။ ပေႃးသူထွမ်ႇၵေႃႈၼႆ ဢီႇရၢၼ်ႇၼႆႉ ႁဝ်းႁဵတ်းၵေႃႉလီလီၵေႃႈ ႁဝ်းတေဢမ်ႇပၼ်ဢီႇရၢၼ်ႇႁဵတ်းသင်ၼင်ႇသူ ၼႆႉ ဢမေႇရိၵႃႇၼႆႉ မၼ်းတေၸႂ်ႉလွၵ်းလၢႆးၼႆႉ။ ၵမ်းၼႆႉ ထႅင်ႈတၢင်းၼိုင်ႈ ဢိတ်ႇသရေး ဢိတ်ႇသရေးၼႆႉ မၼ်းပဵၼ်မိူင်းတီႈမီးဢွၵ်းဢေႃလီ။ ဢိတ်ႇသရေးတင်းၵျပၢၼ်ႇၼႆႉ ဢမ်ႇပေႃးၶႂ်ႈပိူင်ႈၵၼ်ၼႃႇၶႃႈၼေႃႈ။ တေဢမ်ႇပေႃးၶႂ်ႈပိူင်ႈၵၼ် ၼမ်ႉၵတ်ႉၶဝ်ၼႆႉ ဢွၵ်းဢေႃၶဝ်ၵေႃႈဝႃႈၼေႃႈ။ ၵမ်းၼႆႉ ဢိတ်ႇသရေးၼႆႉ ပဵၼ်မိူင်းတီႈဢၼ်မီးဢဵၼ်ႁႅင်းသိုၵ်း ႁႅင်းသိုၵ်းမၼ်းတႄႉ ဢမ်ႇၼမ်ၵေႃႈ ဢွၵ်းဢေႃမၼ်းလီႁႅင်းၼႃႇၼေႃႈ။ တႄႉပဵၼ်မိူင်းတီႈမီးဢဵၼ်ႁႅင်းငိုၼ်း မီးထႅၵ်ႉၼူဝ်ႇလူဝ်ႇၵျီႇ မီးဢၼ်ၶိူင်ႈလၢၵ်ႈၶိုၼ်ႈၵၢပ်ႈ။ တႄႇဝႃႈ ဢမေႇရိၵၢၼ်ႇၵေႃႈ ပေႃးဝႃႈမီးဢီႇရၢၼ်ႇဝၼ်းမိူဝ်းၼႃႈ ဢိတ်ႇသရေးၵေႃႈ ဢမ်ႇႁူႉဝႃႈ တေၵႂႃႇပိုင်ႈဢိင်ဢမေႇရိၵၢၼ်ႇ ယွၼ်ႉပိူဝ်ႈသင်။ တႄႇဝႃႈ ဢိတ်ႇသရေးၵေႃႈ ၸၢင်ႈၵႅၼ်ႇၶႅင်မႃးသေလႄႈ ဢမ်ႇထွမ်ႇဢမေႇရိၵၢၼ်ႇ ၵေႃႈၸၢင်ႈပဵၼ်ၵႂႃႇလႆႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းဢမေႇရိၵၢၼ်ႇၶဝ်ၼႆႉ မႆႈၸႂ်တႄႉတႄႉၶႃႈ။ ယွၼ်ႉပိူဝ်ႈသင်လႃႇၼႆ တီႈဢမေႇရိၵၢၼ်ႇမႃးၶဝ်ႈပၢင်တိုၵ်းၵႄႈ မႃးတိုၵ်းဢီႇရၢၼ်ႇၼႆႉ ႁဵတ်းႁႂ်ႈၽူႈၶဵၼ်ၶွင်ဢိတ်ႇသရေးၼႆႉ ဢူၼ်ႈဢွၼ်ႇလူင်းၵႂႃႇ။ ဢိတ်ႇသရေးၼႆႉ ၵႅၼ်ႇၶႅင်ၶိုၼ်ႈမႃး။ တႄႇဝႃႈ ဢမေႇရိၵၢၼ်ႇၶဝ် ၶႂ်ႈႁႂ်ႈဢိတ်ႇသရေးၼႆႉ ယူႇၽၢႆႇတႂ်ႈဢမေႇရိၵၢၼ်ႇ ထွမ်ႇဢမေႇရိၵၢၼ်ႇၼႃႇ။ ၵူၼ်းဢမေႇရိၵၢၼ်ႇၼႃႇ ဝူၼ်ႉၸိူင်ႉၼၼ်။ တႄႇဝႃႈ တီႈတူဝ်ႇၼႄႇထရမ်ႉ ၶဝ်ႈမႃးႁဵတ်းပၢင်တိုၵ်းတေႃႇဢီႇရၢၼ်ႇၼႆႉ ၵူၼ်းမိူင်းဢမေႇရိၵၢၼ်ႇၶဝ်ၼႆႉ ဢမ်ႇၸႂ်ႈဝႃႈႁၼ်လီၼေႃႈ။ ဢၼ်ႁၼ်လီၵေႃႈမီးၽွင်ႈ ဢၼ်ႁၼ်လီၼႆႉ ပဵၼ်သုၼ်ႇယႂ်ႇၶႃႈၼေႃႈ။ ၵူၺ်းၵႃႈ တူဝ်ႇၼႄႇထရမ်ႉၼႆႉ ဢမ်ႇပႆႇထွမ်ႇၽႂ် မၼ်းၵေႃႈပဵၼ် မၼ်းမီးဢၼ်ၼၼ်ႉၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ ဢီႇရၢၼ်ႇၼႆႉ ပေႃးဝႃႈမၼ်း ပွတ်းလႆႈ IRGC ၸုမ်းဢၼ် ၸုမ်းဢႃႇယႃႇတလေႃႉ ၸုမ်းဢႃႇယႃႇတလေႃႉ မၼ်းတၢႆဢႃႉ ၵေႃႈလုၵ်ႈၸၢႆးမၼ်း ၶိုၼ်ႈမႃးၵုမ်းၵမ်တႅၼ်းၼႃႇၶႃႈၼေႃႈ။ ပေႃးဝႃႈမၼ်းပွတ်းလႆႈတူဝ်ၼႆႉၼႆႉ ဢီႇရၢၼ်းၼၼ်ႉ မၼ်းတေဢမ်ႇၵိူင်းၵႂႃႇၸူးၶႄႇလႆႈဢႃႉၼႃႇ။ မိူဝ်ႈတၢင်းၼႆႉ ဢမေႇရိၵၢၼ်ႇ မိူဝ်ႈပၢၼ်ၸဝ်ႈႁေႃၶမ်းၶွင်ဢီႇရၢၼ်းလႄႈတင်းဢမေႇရိၵၢၼ်ႇၶဝ်ၼၼ်ႉ ၶဝ်ပဵၼ်ဢူၺ်းလီၸမ်ၸႂ်ၵၼ်။ မိူဝ်ႈၼၼ်ႉ တင်းဢိတ်ႇသရေးလႄႈဢီႇရၢၼ်းၵေႃႈ ပဵၼ်ဢူၺ်းလီၸမ်ၸႂ်ၵၼ် မိူဝ်ႈပၢၼ်ၸဝ်ႈႁေႃၶမ်းၶဝ်ၵၼ်ၼေႃႈ။ ၵမ်းၼႆႉ ဢၼ်ပဵၼ်ၽၢႆႇလုၵ်ႉၽိုၼ်ႉၶွင်ဢီႇရၢၼ်းၶဝ်ၼႆႉ မႃးပဵၼ်ၽၢႆႇပေႉပႅတ်ႈလႄႈၵေႃႈ ၵိူင်းဢဝ်ၸူးၶႄႇရတ်ႉသျႃးပႅတ်ႈ။ ယဝ်ႉၵေႃႈ ဢမေႇရိၵၢၼ်ႇၵေႃႈ ပိၵ်ႉပၢႆးမၢၵ်ႈမီးၶဝ် ၵမ်းၼႆႉ ၶဝ်ၵေႃႈလိုပ်ႈပႅတ်ႈ ၵုမ်ႇပၼီႇၶွင်ဢမေႇရိၵၢၼ်ႇ ဢွၵ်ႇမိူင်းဢီႇရၢၼ်းၵႂႃႇ။ ႁဵတ်းၼၼ်သေလႄႈ ႁဵတ်းႁႂ်ႈဢီႇရၢၼ်းၼႆႉ ပဵၼ်ဢဵၼ်ႁႅင်းလူင်ဢၼ်ၼိုင်ႈ တွၼ်ႈတႃႇၶႄႇလႄႈရတ်ႉသျႃးမႃး ၶၢဝ်းတၢင်းလၢႆသိပ်းပီၶႃႈၼေႃႈ။ တႄႇဝႃႈၼႆႉတႄႉ ပွၵ်ႈၵမ်းၼႆႉ ဢမေႇရိၵၢၼ်ႇၼႆႉ ၶႂ်ႈၶိုၼ်းၽိုၼ်ႉၶိုၼ်း ႁႂ်ႈဢီႇရၢၼ်းလႄႈတင်းဢမေႇရိၵၢၼ်ႇၼႆႉ ၶိုၼ်းမႃးႁူမ်ႈမိုဝ်းၵၼ် တင်းတႃဝၼ်းဢွၵ်ႇၵၢင်ၼႆႉ ႁႂ်ႈၶၢၼ်ႉဢမ်းၼၢတ်ႈၵၼ်ဝႆႉသၢမ်ၽၢႆႇ။ သႃႇဢူႇၶဝ် ယူႇဢီးၶဝ် ၵႃႇတႃႇ ၸေႃးတႅၼ်း မိူၼ်ၸိူင်ႉၶဝ်ဝႃႈၼၼ်ႉ မၼ်းတေမီးယူႇသွင်မိူင်း တင်းတႃဝၼ်းဢွၵ်ႇၵၢင်ၼႆႉ တေပဵၼ်သႃႇဢူႇတီႇဢႃႇရေႇပီႇ ယဝ်ႉၵေႃႈတင်း UAE သွင်မိူင်းၼႆႉ တေပဵၼ်ပီႈယႂ်ႇပိူၼ်ႈမူတ်း တင်းတႃဝၼ်းဢွၵ်ႇၵၢင်ၶႃႈၼေႃႈ။ ပေႃးဝႃႈတင်းၵၢၼ်ပၢႆးမၢၵ်ႈမီးဝႃႈ ယဝ်ႉၵေႃႈတင်းၽႅၼ်ႇလိၼ်ၵႂၢင်ႈယႂ်ႇဝႃႈ ႁူဝ်ၼပ်ႉၵူၼ်းၼမ်ဝႃႈ ၶႃသွင်မိူင်းတေပဵၼ်မိူင်းပီႈယႂ်ႇပိူၼ်ႈ။ ၵမ်းၼႆႉ ပေႃးဝႃႈပီႈယႂ်ႇပိူၼ်ႈႁွင်ႉၼႆ မိူၼ်ၸိူင်ႉၼင်ႇၶႃႈဝႃႈ ဢူဝ်ႇမၢၼ်ႇဝႃႈ ပႃႇရဵၼ်းဝႃႈ ၶူႇဝဵတ်ႉဝႃႈ ၸေႃးတႅၼ်းဝႃႈ ၵႃႇတႃႇဝႃႈ ဢီးယိပ်ႉဝႃႈ ၸိူဝ်းၼႆႉ တေမႃးႁူမ်ႈၵၼ်ပဵၼ်ၶူဝ်းဢမ်းၼၢတ်ႈထႅင်ႈၶူဝ်းၼိုင်ႈ ၸၢင်ႈၶဵင်ႇတႃႉတေႃႇဢမေႇရိၵၢၼ်ႇ မိူၼ်ၸိူင်ႉၶႃႈဝႃႈ ၸင်ႇလႆႈဝႃႈ ဢမေႇရိၵၢၼ်ႇၼႆႉ ယႃႇပေႁႂ်ႈၶဝ်ပဵၼ်ၽေးတေႃႇဢမေႇရိၵၢၼ်ႇလႆႈ ယႃႇပေႁႂ်ႈၶဝ်ၶဵင်ႇတႃႉတေႃႇဢမေႇရိၵၢၼ်ႇလႆႈၼႆႉ ႁႂ်ႈမီးဢီႇရၢၼ်းဝႆႉလွၵ်ႇၶဝ်။ ဢိတ်ႇသရေးၼႆႉ ဢိတ်ႇသရေးလႄႈ ဢူဝ်ႇမၢၼ်ႇၶဝ် ဝၢင်းၵႂႃႇၼႆႉ ဢိတ်ႇသရေးလႄႈ သႃႇဢူႇၶဝ် ယူႇဢီးၶဝ်ၼႆႉ ၶဝ်ၸိူဝ်းၼႆႉၵေႃႈ ဢမ်ႇပေႃးမႅၼ်ႈၵၼ်တႄႉတႄႉၼေႃႈ။ ယွၼ်ႉပိူဝ်ႈၶဝ်သႃႇသၼႃႇမိူၼ်ၵၼ်ၼႃႇ မိူၼ်ၸိူင်ႉၼင်ႇၶဝ်ၸိူဝ်းၼၼ်ႉ ပဵၼ်သႃႇသၼႃႇမုသလိမ်ႇ သႃႇသၼႃႇဢိတ်ႇသလၢမ်ႇ ၵူၺ်းၵႃႈမၼ်းပဵၼ်ၵိူင်းသုၼ်ႇၼီႇၼေႃႈ။ ၵမ်းၼႆႉ ဢီႇရၢၼ်းသမ်ႉပဵၼ်ၵိူင်းသျီႇဢႃႇၼႃႇ မၼ်းပဵၼ်သႃႇသၼႃႇသွင်ဢၼ်မိူၼ်ၵၼ်။ ၵမ်းၼႆႉ ဢိတ်ႇသရေးသမ်ႉပဵၼ်ထႅင်ႈမဵဝ်း တႄႇဝႃႈၶဝ်ၸိူဝ်းၼၼ်ႉၵေႃႈ ဢမ်ႇပေႃးၶႂ်ႈမႅၼ်ႈဢိတ်ႇသရေးတႄႉတႄႉ။ ၵူၺ်းၵႃႈ ၶဝ်တေမႃးမၢင်ႇဢိတ်ႇသရေးၵေႃႈ ဢမ်ႇႁတ်းမၢင်ႇ ၵူၺ်းၵႃႈ ၶဝ်သမ်ႉႁူမ်ႈဢၼ်ၼႆႉၶဵင်ႇတႃႉ။ တႄႇဝႃႈ ၵမ်းၼႆႉ ဢမေႇရိၵၢၼ်ႇၵေႃႈ ၼင်ႇႁိုဝ်ၶဝ်ၸိူဝ်းၼႆႉ တေဢမ်ႇမီးႁႅင်းပူၼ်ႉၼႃႇ ၸုမ်းယူႇဢီးၶဝ်ၸိူဝ်းၼႆႉ တေဢမ်ႇမီးႁႅင်းပူၼ်ႉၼႃႇ ၵေႃႈပွႆႇဢိတ်ႇသရေးၼႆႉ မီးၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၵၼ်ႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈမၼ်း ၼမ်လိူဝ်ၶဝ်ၸိူဝ်းၼၼ်ႉၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ F-35 ၼႆႉ ပေႃးဢမ်ႇၸႂ်ႈဢိတ်ႇသရေးၼႆႉ ဢမေႇရိၵၢၼ်ႇၶၢႆပၼ်ၶႃႈၼေႃႈ။ ၵူၺ်းၵႃႈ ဢိတ်ႇသရေးၼႆႉ လႆႈယၢမ်းဝႆႉၶႃႈၼႆႉ ပေႃးၶဝ်ၸိူဝ်းၼၼ်ႉၵႂႃႇၸူးၵၼ်ၼႆ ၶဝ်ၸိူဝ်းၼၼ်ႉ မၼ်းပဵၼ်ဢဵၼ်ႁႅင်းယႂ်ႇ ပေႃးမႃးထုပ်ႉပႅတ်ႈဢိတ်ႇသရေး ဢူၼ်ႈဢွၼ်ႇဢဝ်ၼႆ မၼ်းတင်းတႃဝၼ်းဢွၵ်ႇၵၢင် တေဢမ်ႇၸၢင်ႈၶၢၼ်ႉဢမ်းၼၢတ်ႈၶဝ်လႆႈ။ ၸင်ႇဝႃႈၼႃႇ ဢမေႇရိၵႃႇၼႆႉ ၸင်ႇဝႃႈ ပၼ်ႁႅင်းဢိတ်ႇသရေးၼႆႉ ၵႅၼ်ႇၶႅင်။ ၵမ်းၼႆႉ ဢိတ်ႇသရေးၼႆႉ ပေႃးၵႅၼ်ႇၶႅင်ႁႅင်းၼႃႇလႃႈၵေႃႈ ဢမ်ႇလႆႈ။ ၸင်ႇဝႃႈ မၼ်းလူဝ်ႇမီးဢီႇရၢၼ်းၼႆႉ ၸင်ႇဝႃႈ ဢမေႇရိၵႃႇၼႆႉ ဝၢင်းၽႅၼ်ဝႆႉၸိူင်ႉၼႆၶႃႈ။ ၵမ်းၼႆႉ ပေႃးဝႃႈ တင်းတႃဝၼ်းဢွၵ်ႇၵၢင်ၼႆႉ ယႃႇႁႂ်ႈၶဝ်ပဵၼ်ဢၼ်လဵဝ်ၵၼ်။ ပေႃးၶဝ်ပဵၼ်ဢၼ်လဵဝ်ၼႆ မၼ်းတေပဵၼ်ၽေးတေႃႇဢမေႇရိၵႃႇ။ ဢမေႇရိၵႃႇၼႆႉ တေၸိူင်ႉၼႆ။ ၵမ်းၼႆႉ တင်းဢေးသျႃးၼႆႉ မိူၼ်ၸိူင်ႉၼင်ႇ ၵျႃႇပၢၼ်ႇ ၵဝ်းလီတႂ်ႈ ၶႄႇၼေႃႈ။ ရတ်ႉသျႃးၼႆႉၵေႃႈ တိတ်းဢေးသျႃးၼေႃႈ၊ ထႅင်ႈတၢင်းၼိုင်ႈၼႆႉ တိတ်းယူးရူပ်ႉၼၼ်ႉၶႃႈၼေႃႈ။ ရတ်ႉသျႃးၼႆႉ ထႅင်ႈတၢင်းၼိုင်ႈၵေႃႈ ၸမ်ဢမေႇရိၵၢၼ်ႇၼေႃႈ။ တႄႇဝႃႈ ရတ်ႉသျႃးၼႆႉ မၼ်းပဵၼ်မိူင်းၵႂၢင်ႈယႂ်ႇ။ ၵူၺ်းၵႃႈ ရတ်ႉသျႃးၼႆႉ မၼ်းမီးတူဝ်ၵမ်ႉၶေႃးဝႆႉဢႃႈ၊ မၼ်းမီးယူးရူပ်ႉ တႃႇတေမႃးပဵၼ်တူဝ်တႅၼ်းဢမေႇရိၵၢၼ်ႇၼႃႇ မိူဝ်ႈတၢင်းၶႃႈၼေႃႈ။ မီးယူးရူပ်ႉ မိူဝ်ႈလဵဝ်ၼႆႉ ယူးရူပ်ႉၼႆႉၵေႃႈ ပၼ်ႁႅင်းယူႇၶရဵၼ်း မၢင်ႇရတ်ႉသျႃး ရတ်ႉသျႃးမႃးမၢင်ႇမၼ်းၼႃႇၼေႃႈ။ ၵမ်းၼႆႉ ဢမေႇရိၵႃႇၼႆႉ ပၼ်ႁႅင်းဢဝ်မူတ်းလႄႈ။ ဢမေႇရိၵႃႇၼႆႉ ၶိုၼ်းဢဝ်လွင်ႈပၼ်ႁႅင်းယူႇၶရဵၼ်းၼၼ်ႉ ယွၼ်ႉ ယွၼ်ႉပိူဝ်ႈ ယႃႇႁႂ်ႈရတ်ႉသျႃးၼၼ်ႉ ဢူၼ်ႈဢွၼ်ႇပူၼ်ႉၼႃႇလႃႈ။ ပေႃးရတ်ႉသျႃး ဢူၼ်ႈဢွၼ်ႇပူၼ်ႉၼႃႇလႃႈၼႆ ယူးရူပ်ႉၶဝ်ၼႆႉ ၶဝ်ၸူးၵၼ်ၼႃႇ။ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈ ၾရင်ႇသဵတ်ႈ ယိူဝ်းရမၼ်း ဢင်းၵိတ်ႉ သၢမ်ၵေႃႉၼႆႉ တေလၢတ်ႈဝႃႈ ႁဝ်းတေပဵၼ်ၽူႈၼမ်းၼႂ်းယူးရူပ်ႉ ယဝ်ႉၵေႃႈ ႁဵတ်းႁႂ်ႈယူးရူပ်ႉၼႆႉ ပဵၼ်ၶူဝ်းဢမ်းၼၢတ်ႈထႅင်ႈၶူဝ်းၼိုင်ႈ ဢၼ်ဢဵၼ်ႁႅင်းၵႅၼ်ႇၶႅင်။ ၾရင်ႇသဵတ်ႈၼႆႉ တေဢွၼ်ႁူဝ်ပိူၼ်ႈ တၢမ်းလူင်းမႃးၵေႃႈ ဢင်းၵိတ်ႉ ယိူဝ်းရမၼ်း သၢမ်ၵေႃႉ။ ၵေႃႈၼႆ ပေႃးရတ်ႉသျႃးဢူၼ်ႈဢွၼ်ႇ ပေႃးၼႆၸိုင် ယူးရူပ်ႉၶဝ်ၼႆႉ ၶဝ်ဢမ်ႇသၢင်ႈၵိၼ်ဢမေႇရိၵႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ဢမေႇရိၵႃႇၼႆႉ ပွႆႇႁႂ်ႈရတ်ႉသျႃး မၢင်ႇယူႇၶရဵၼ်း မိူဝ်ႈလဵဝ်ၼႆႉၼႃႇ ဢမ်ႇၸႂ်ႈဝႃႈ မၼ်းၵေႃႈပွႆႇႁႂ်ႈမၢင်ႇၵေႃႈ မၼ်းၵေႃႈတေမီးၶေႃႈဢၢင်ႈဝႃႈ မႃးမၢင်ႇဢီႇရၢၼ်း ရတ်ႉသျႃးၵေႃႈ တေဢမ်ႇၸႂ်ႈဝႃႈသင်ၼင်ႇမၼ်း။ ရတ်ႉသျႃးမႃးမၢင်ႇယူႇၶရဵၼ်း ဢမေႇရိၵႃႇၼႆႉ မိူဝ်ႈတၢင်းၼႆႉ ၸွႆႈတဵမ်တီႈဢႃႈ၊ မိူဝ်ႈပၢၼ်ၸူဝ်ႇပၢႆႇတဵၼ်းၼႃႇ ၸွႆႈတဵမ်တီႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပၢၼ်တေႃးၼႄႇထရမ်ႉ ၶိုၼ်ႈမႃးၼႆႉ မၼ်းဢမ်ႇၸွႆႈဢႃႈ။ ဢမ်ႇၸွႆႈသေဢမ်ႇၵႃး ယင်းလၢတ်ႈဝႃႈ ႁႂ်ႈယူႇၶရဵၼ်း ယွမ်းသုမ်းၽႅၼ်ႇလိၼ် ႁႂ်ႈပိၼ်ႇလႅၵ်ႈလၢႆႈပႅတ်ႈ ၽူႈၼမ်းယူႇၶရဵၼ်း ႁႂ်ႈလိူၵ်ႈတင်ႈ ၸႄႇလႅၼ်ႇသၵီးၼႆႉ မၼ်းပူၼ်ႉၼေႃႈ ၶၢဝ်းယၢမ်း တႄႉတႄႉၼႆႉ ၶဝ်တေလႆႈယူႇ 5 ပီ ၸႄႇလႅၼ်ႇသၵီးၼႆႉ ယူႇမႃးလၢႆပီ မၼ်းပူၼ်ႉၼေႃႈ ၼႃႇၶႃႈၼေႃႈ။ တႄႇဝႃႈ ႁႂ်ႈလိူၵ်ႈတင်ႈမႂ်ႇ ၼႆႉၼႃႇ ဝႃႈယူးရူပ်ႉၶဝ်ၼႆႉ ဢမ်ႇပႆႇႁၼ်လီ တႄႇဝႃႈ ယူးရူပ်ႉၶဝ်ၼႆႉ ပၼ်ယင်း ယူႇၶရဵၼ်း ယူႇၶရဵၼ်းၼႆႉ ပဵၼ်တူဝ်တႅၼ်းယူးရူပ်ႉ ႁႂ်ႈလႆႈမၢင်ႇရတ်ႉသျႃးဝႆႉ။ ၵေႃႈၼႆ ပေႃးဝႃႈ ဢမေႇရိၵႃႇၼႆႉ ၶဝ်ႈမၢင်ႇရတ်ႉသျႃးၼႆႉ မၼ်းပဵၼ်မႁႃႇဢမ်းၼၢတ်ႈၵၼ် ၶဝ်ႈမၢင်ႇၵၼ် မႁႃႇဢမ်းၼၢတ်ႈၼႆႉ သၢမ်မိူင်းၼႆႉ ၶဝ်တိုၵ်ႉမၢင်ႇၵၼ်ၶႃႈၼေႃႈ။ မၼ်းၸိူင်ႉၼင်ႇ ၶႄႇ ဢမေႇရိၵၢၼ်ႇ ရတ်ႉသျႃး ၶဝ်သၢမ်မိူင်းၼႆႉ ၶဝ်တိုၵ်ႉမၢင်ႇၵမ်းသိုဝ်ႈ ၶဝ်တိုၵ်ႉပွႆႇတူဝ်တႅၼ်းၶဝ်မၢင်ႇ။ သင်ဝႃႈ ထႆႇဝၼ်း ၶႄႇၵေႃႈယိုတ်းထႆႇဝၼ်း ဢမေႇရိၵၢၼ်ႇၵေႃႈ တေဢဝ်ၵျပၢၼ်ႇ ဢဝ်ၵဝ်းလီတႂ်ႈ ၵႂႃႇၸွႆးထႆႇဝၼ်း၊ ဢမေႇရိၵၢၼ်ႇၵေႃႈ တေယူႇတၢင်းလင် ၸွႆးၵွင်ႈၵၢင်ၵၼ် မၼ်းတေဢမ်ႇႁႅင်းသိုၵ်းၶဝ်တိုၵ်းၶႄႇၵမ်းသိုဝ်ႈ။